ၸၢႆးသၢၼ်းတႄႉ သူတူၺ်းပုၼ်ႉလူး ပီႈၼွင်ႉသူမႃးပုၼ်ႉၼႆႉ။ မီးလႄႈ ပီႈၼွင်ႉႁဝ်း မိူၼ်ႁိုဝ်လူင်ဝႆႉဢႃႈ။ ၼႆႉၵေႃႈ ပဵၼ်ထႅင်ႈၶိူဝ်းၼိုင်ႈ ၼႂ်းဢႃႇၾရိၵႃးဢေႃႈၶႃႈ။ ၼႂ်းဢႃႇၾရိၵႃးၼႆႉ မီးၶိူဝ်းၵူၼ်းထိူၼ်ႇၵူၼ်းပႃႇ ၼမ်တႄႉတႄႉၶႃႈ။ မႂ်ႇသုင်ၵၢင်ၶမ်ႈၶႃႈ။ ႁႂ်ႈၸရိူၼ်းၼႆႉ မိူၼ်ဢူႈတိုၼ်ႇၼႃႇ၊ မိူၼ်ဢူႈတိုၼ်ႇၼႆႉ မႅၼ်ႈၸရိူၼ်း။ ၶဝ်ဝႃႈ ႁႂ်ႈမွတ်ႇၾႆးဝႃႈၼႆ ပေႃးဢမ်ႇၼၼ် ၸူင်တေမႃးၼႆဝႃႈ။ ၵႂၢမ်းဢၼ်ၶဝ်လၢတ်ႈ ႁဝ်းတမ်ႇႁူႉတီႈပွင်ႇ၊ ႁဝ်းတေႁဵတ်းႁိုဝ်ယုမ်ႇလႆႈ။ မူၼ်ႇၸၵရူႇၼႆႉ မူၼ်ႇၸရူႇ မူၼ်ႇၸရူႇၼႆႉ မႅၼ်ႈၸရူႇ ၶိတ်ႉတၢင်ႇတူဝႃႈ။ ဢႃႇယႃႇမႃႇၼႆႉ ၽႅပ်ႇတိူပ်ႇဢိူဝ်ႈ ၽႅပ်ႇတိူပ်ႇဢိူဝ်ႈ။